မႂ်ႇသုင်ၶႃႈၼေႃႈ ႁဝ်းမႃးတူၺ်းၸွမ်းၵၼ်ၶႃႈၼေႃႈ။ မိူဝ်ႈၼႆႉ ပိူၼ်ႈမႃးၶုတ်းလိၼ်ထူမ်တၢင်းၶိုၼ်ႈထၢတ်ႈမၢၵ်ႇၵဝ်ႇၶမ်းၼႆၶႃႈဝႃႈၼႆ။ မိူဝ်ႈၼႆႉၵေႃႈ ဢွၼ်ၵၼ်မႃးတင်းဝၢၼ်ႈတင်းၶူင်ႇၶႃႈ မႃးၸွႆႈၵၼ်ၶႃႈ ၸွႆႈၵၼ်ႁဵတ်းၸွမ်းတၢင်းၶိုၼ်ႈၵၼ်လႄႈ လမ်ႇပပ်ႉတၢင်းၶိုၼ်ႈထၢတ်ႈမၢၵ်ႇၵဝ်ႇၶမ်းၶႃႈ။ တူၼ်ႈမၢၵ်ႇၵဝ်ႇၶမ်းၶႃႈ။ တၢင်းပုၼ်ႉၵေႃႈ တေပဵၼ်ဝၢၼ်ႈမၢၵ်ႇၵဝ်ႇၶမ်းၶႃႈၼႃႇ။ တိုၵ်ႉမႃး တိုၵ်ႉမႃး တိုၵ်ႉမႃး။ ၼႆႉၶႃႈ ၵေႃႈၼႆႉၵေႃႈ လႆႈၶုတ်းလိၼ်သႂ်ႇၸွမ်းၶိုၼ်ႈလႆႈလၼ်ႇပပ်ႉ ၼႆႉၶႃႈ လႆႈၵေႃႇဝႆႉလႄႈ တေလႆႈၶုတ်းလိၼ်သႂ်ႇၶႃႈၼႆႉ ၵေႃႈၸွႆႈၵၼ်မႃးႁဵတ်းၶႃႈၼေႃႈ။ ဝၢၼ်ႈၼႃးၺွင်ႇၶႃႈ လႄႈၵေႃႈ ဝၢၼ်ႈမၢၵ်ႇၵဝ်ႇၶမ်း ဝၢၼ်ႈလွႆၵွင်းၶမ်း ဝၢၼ်ႈလွႆၵွင်းၶမ်းၶႃႈ။ ၵူၼ်းၸၢႆးမီးၵေႃႈ ၵူၼ်းၸၢႆးမႃး၊ ၵူၼ်းၸၢႆးမီးၵၼ်ၵေႃႈ ယိင်းမႃးၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ဢွၼ်ၵၼ်မႃးႁဵတ်းၵၢၼ်လီၵုသူဝ်ႇၼႆၶႃႈ။ မႃးတူၺ်းၸွမ်းၵၼ်ၶႃႈ။ ဢူဝ်ႈ ငၢႆႈၵေႃႈၼႆၼေႃႈ။ ႁဵတ်း တၢင်းႁဵတ်း တၢင်းလူႇၵွင်ၸိူင်ႉၼႆ။ ဢဝ် ႁိူၺ်း ယႃႇလိုမ်းမၢႆဝႃႈၶႃႈၼႃႈ။ ဢွၼ်ၵၼ်ၶုတ်းမႃးၵေႃႈ ထိုင်ယဝ်ႉၶႃႈၼေႃႈ၊ ဢွၼ်ၵၼ်တေယင်ႉႁိူဝ်ႉၵၼ်ၶႃႈ။ သိၵ်ႈၵွၼ်ႇသိၵ်ႈဢဵၼ်ၵေႃႈ ၶႂ်ႈတဵမ်မႃး ၵိုတ်းသွင်သိၵ်ႈၸႃႉ တၢင်းၼိူဝ်ၶႃႈၼေႃႈ၊ ၶွင်ယႂ်ႇ ပႆႇတဵမ်ၶႃႈ။ ၽွင်ႈၵေႃႈ ဢွၼ်ၵၼ်လိုဝ်ႈႁိူဝ်ႉယင်ႉႁိူဝ်ႉၶႃႈၼေႃႈ၊ ၶုတ်းလိၼ်ၼေႃႈ၊ တေႃႉလိၼ်ၵေႃႈႁိူဝ်ႉၼႃႇၶႃႈ။ ၵမ်ႈၽွင်ႈၵေႃႈ တိုၵ်ႉမႃးၼႆၵေႃႈ ဢွၼ်ၵၼ်ၶုတ်းၶႃႈ ပႆႁိူဝ်ႉၶႃႈၼေႃႈ။ ၸိူင်ႉၼႆ လုမ်းၸၢင်ႈလူးပႃး ၸိူင်ႉၼႆ။ ဢွၼ်ၵၼ်ၶုတ်းၶုတ်းလိုဝ်ႈလိုဝ်ႈၶႃႈၼေႃႈ။ ပေႃးဢမ်ႇလိုဝ်ႈဢိတ်းၵေႃႈ ႁိူဝ်ႉၼၢၼ်ႇၶႃႈ။ လိုဝ်ႈၵိၼ်ၼမ်ႉၵိၼ်ၼွင်ၶႃႈ။ ၵိုတ်းၸၼ်လုၵ်းလူင်လႆႈၶႃႈၼေႃႈ ပႆႇတဵမ်။ ၵမ်းမႃးၵေႃႈ ၸွႆႈၵၼ်ၶုတ်းသႂ်ႇၵေႃႈ တဵမ်ယဝ်ႉၶႃႈ။ ႁဝ်းမႃးၶုတ်းလိၼ်သႂ်ႇတၢင်းၶိုၼ်ႈထၢတ်ႈလွႆမၢၵ်ႇၵႃႇၶႃႈၼေႃႈ။ ႁဝ်းမႃးၺႃးၵွၼ်ႈဢၼ်ၼႆႉ ႁဝ်းတေမႃးယႃႉတူၺ်းၼႂ်းမၼ်းၶႃႈ ဝႃႈတေမီးသင်ၼႆ။ မီးၵွၼ်ႈၶီႈ ၵေႃႈ မႃးတၵ်ႉတူၺ်းၶႃႈၼေႃႈ ဝႃႈတေမီးသင်ၼႂ်းမၼ်း။ ၽႂ်ႁူႉၵေႃႈ ၸွႆႈၶွမ်းမႅၼ်ႉၶဝ်ႈမႃးမွၵ်ႇၶႃႈ။ ၵွၼ်ႈၶီႈၵေႃႈ မၼ်းၸဝ်ႈ ႁဝ်းတေမႃးယႃႉတူၺ်းၼႂ်းမၼ်း ယႃႉတူၺ်းလႄႈ။ ၵွၼ်ႈၶီႈႁႅင်ႈၵေႃႈၼၼ်ႉ ယႃႉလူၺ်ႈလူၺ်ႈ ဢူင်တၢႆ ၸဝ်ႈ ႁႃႉ ၸဝ်ႈ ယႃႉလူၺ်ႈ ၼႆႉၶႃႈ မႃးတူၺ်း။ မီးလႄႈ ၸဝ်ႈသႄႉ မၼ်းၸီႉလႄႈ မီးလႄႈ ဢူဝ်ႈ ၸၢင်ႈဢွၵ်ႇၵေႃႈလႆႈၼႃႇ။ ဢေႃႈ မီးလႄႈ ၼႆႉၶႃႈ မၼ်းမီးမႅင်းၸိူင်ႉၼႆ ယူႇတၢင်းၼႂ်းမၼ်းၶႃႈၼေႃႈ ပဵၼ်ၵွၼ်ႈၸိူင်ႉၼႆၶႃႈ။ မၼ်းၵိူတ်ႇမႃးၼႂ်းလိၼ်ၶႃႈ။ မိူဝ်ႈၵႆႈၵေႃႈ ၶႃႈႁဝ်းၵေႃႈလႆႈၶုတ်းၺႃးသွင်ၵွၼ်ႈၶႃႈၼေႃႈ။ မိူဝ်ႈၵႆႈႁဝ်းလႆႈသပ်းတူၺ်းၺႃးၵွၼ်ႈၼိုင်ႈၼႆႉ မၼ်းပဵၼ်မႅင်းၸိူင်ႉၼႆၶႃႈ။ ၵူၼ်းၶုတ်းၶုတ်းၼႆႉ မီးၸဵတ်းႁူၺ်ႇ ၶဝ်ၼႆႉ မၼ်းၶႂ်ႈမိူၼ်ဢီႇၵုၵ်ႉဝႆႉၶႃႈၼေႃႈ။ မၼ်း ဢၼ်ၼႆႉမၼ်းၸႂ်ႉၶီႈၵႂၢႆး ဢမ်ႇၸႂ်ႈလွင်ႈၼႆႉ ဢဝ်ပဵၼ်မဵတ်ႉၶဝ်ႈ ပိူၵ်ႇမႆႉလွင်ႈၼႆႉ ႁေႃႇၼႆႉ။ မၼ်းၶွင်ယီႈလႃႈဝႆႉၼေႃႈ။ ၼႆႉၶႃႈ။ တႄႉမၼ်းၵေႃႈၶူပ်းဢဝ်မႆႉႁဵတ်းၵေႃႈၼႃႇ ယီႈမႆႉ ယီႈမႆႉၼဝ်ႈၼေႃႈ။ မႅင်းမီးလႅတ်ႇၼႆႉ မၼ်းၵိူတ်ႇမႃးၼႂ်းလိၼ်ၸိူင်ႉၼႆၶႃႈ။ ပေႃးၶႃႈလႆႈပႆႇလႄႈ ၶႂ်ႈ ပေႃးဝႃႈၶၢဝ်းၾူၼ်တူၵ်းမႃး လိၼ်ဢူၼ်ႈဢဝ်ၼႆ မၼ်းတေတႅၵ်ႇၼႃႇၼႆ။ လႆႈၵိၼ်ႁၢင်ႈၶၢမ်ႇၵႄႈၼေႃႈ ၼႆၼေႃႈ။ ၼႆၼႃႇ မၼ်းဢဝ်တၢင်းၵိၼ်ဝႆႉၼႂ်းၼႆႉၼႃႇ။ ႁႃႉ။ ဢဝ်တၢင်းၵိၼ်ဝႆႉၼႂ်းၵွၵ်းၼႆႉ ၵိၼ်ၼႆၼႃႇ မၼ်းဢီႇၵုၵ်ႉၼႃႇ။ ယဝ်ႉ။ ၵေႃႈတၢင်းၵိၼ်မၼ်းသဵင်ႈဢဝ်ၵေႃႈ မၼ်းလႆႈၵႄႇဢဝ်ၼႃႇၼႆ။ တႄႉမၼ်းၵၼ်ႈဝႆႉၼႃႇ။ မၼ်းၵၼ်ႈဝႆႉၼေႃႈ။ မၼ်းၼၼ်ႉပဵၼ်တူဝ်ၵေႃႈ ၶဝ်ၵိၼ်ဢွၵ်ႇ ၵိၼ်ဢွၵ်ႇ ၵိၼ်ဢွၵ်ႇ ပေႃးၼၼ်မၼ်းၵေႃႈၵႄႇ။ မိူၼ်ၵၼ် ဢီႇၵုၵ်ႉၵေႃႈ ၶဝ်မိူဝ်ႈၸႃႉၶႆႇဝႆႉၵႃႈၼႃႇ ၵိၼ်။ ၶႃႈၼေႃႈ ႁဝ်းပွႆႇမၼ်းဝႆႉတီႈတူၼ်ႈမႆႉၼႆႉ ၶႃႈ တေၵႄႇဝႆႉၶႃႈၼေႃႈ။ ႁႅမ်မၼ်းၵေႃႈ တဵမ်လႆႈၶႃႈၼေႃႈ။ ဢွၼ်ၵၼ်ပွၵ်ႈမိူဝ်းႁိူၼ်းၵၼ်မူတ်းယဝ်ႉၶႃႈ။ ၵမ်ႈၽွင်ႈၵေႃႈ ပႆႇလႆႈၵိၼ်ၶဝ်ႈၼႂ်မႃးၼႆၶႃႈၼေႃႈ။ ၵမ်ႈၽွင်ႈၵေႃႈ ဢွၼ်ၵၼ်ယၢင်ႈႁိူဝ်ႉၶႃႈ။ ၼမ်ႉၵေႃႈ တဵမ်လႆႈယူႇ ဢၼ်ဢိတ်းၵူၺ်း။ ၼႅၼ်ႈယူႇဢၼ်လႂ်ၸိူင်ႉၼၼ်ၼေႃႈ၊ ၼႅၼ်ႈယူႇဢၼ်ၵေႃႈႁိုဝ်ယူႇ။ ဢဝ်ပွႆႇဝႆႉၼိူဝ်ၼႆႉ လႆလူင်းၵႂႃႇၵေႃႈ မိတ်ႈၵေႃႈမိတ်ႈ သမ်ႉလႆႈၸိုမ်း သမ်ႉလႆႈၸိုမ်းၼေႃႈ ပွင်ႇတီႈလဵဝ်ၼေႃႈ။ ၼႆႉမိူဝ်ႈဢၼ် ႁႃႉ မိူဝ်ႈဢႃႉ မိူဝ်ႈယူႇ ၵမ်ႈၽွင်ႈ ၶႂ်ႈႁၵ်ႉၶဝ်ႈၼႆၼႃႇ။ ၸူၼ်ႁဵတ်းသင်ၵမ်းၵေႃႈ သေၼႆႉ။ ၵမ်ႈၽွင်ႈၵေႃႈ ဢွၼ်ၵၼ်မိူဝ်းယဝ်ႉၶႃႈ။ ၵမ်ႈၽွင်ႈၵေႃႈ ပႆႇလႆႈၵိၼ်ၶဝ်ႈၼႂ်မႃးၼႆၶႃႈၼေႃႈ။ တွင်းမႆႈၶဝ်ႈၶႃႈ။ ဢၼ်ၼႆႉၵေႃႈ တေပဵၼ်ၼိူဝ်ဝၢင်းထၢတ်ႈၶႃႈ။ ထၢတ်ႈမၢၵ်ႇၵႃႇႁူဝ်ၶမ်းၼႆႉၶႃႈၼႃႇ။ ၼၼ်ႉၶႃႈ ဢၼ်ၼၼ်ႉတေပဵၼ်တူၼ်ႈမၢၵ်ႇၵႃႇႁူဝ်ၶမ်းၶႃႈၼေႃႈ။ ပေႃးဝႃႈၶိုၼ်ႈမႃးတၢင်းၼႆႉၵေႃႈ တေမီးထၢတ်ႈၶႃႈ။ ၶႃႈ ပဵၼ်ၼႆႉပဵၼ်ထၢတ်ႈမၢၵ်ႇၵႃႇႁူဝ်ၶမ်းၼႆႉၶႃႈ။